ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တပႄႉဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တူၺ်းၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုဝ်ႉလိုဝ်ႉ ထူၺ်ႈၸႂ်ဢွၵ်ႇလိုဝ်ႉလိုဝ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆ ဢဝ်တင်ႈတႄႇသီႇဢူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼၼ်ႉ လွင်ႈလူမ်းထူၺ်ႈၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉ ၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ၶဝ်ႈၵူၺ်းလႄႈ ယႃႇပေဢွၵ်ႇ ဢွၵ်ႇၵူၺ်းလႄႈ ယႃႇပေၶဝ်ႈၼႆၵေႃႈ ဢမ်ႇဝႃႈလႆႈ။ ၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၼႆၵေႃႈတၢႆ၊ ဢွၵ်ႇယဝ်ႉၼႆ မၼ်းဢမ်ႇၶဝ်ႈၶိုၼ်းၼႆၵေႃႈတၢႆ၊ ပွင်းယဝ်ႉၼႆ မၼ်းဢမ်ႇဝႅပ်ႈၶိုၼ်းၵေႃႈတၢႆ၊ ဝႅပ်ႈယဝ်ႉၼႆ ဢမ်ႇပွင်းၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆၼႆ။ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၵွပ်ႈပိူဝ်ႈၼၼ် ပေႃးဝႃႈယင်းတိုၵ်ႉမီးလွင်ႈတၢင်းၵိူတ်ႇတၢႆယူႇ တုၵ်ႉၶဝႃႈၼၼ်ႉ တေဢမ်ႇပူၼ်ႉလႆႈပွၵ်ႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ပုၼ်ႈတႃႇတႃႇတေ ဢမ်ႇၵိူတ်ႇဢမ်ႇတၢႆ ႁွင်ႉဝႃႈ တေလႆႈမႃးၵျၢင်ႉတိုဝ်းၵမ်တြႃး ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ တြႃးတီႈဢၼ်ၵိူတ်ႇထဝ်ႈပဵၼ်တၢႆၼၼ်ႉ ႁဝ်းသမ်ႉတေလႆႈႁူႉၸိူင်ႉႁိုဝ်ၼႆ၊ တြႃးတီႈဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼၼ်ႉ သမ်ႉပဵၼ်သင်ၼႆ၊ တြႃးတီႈဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ႁွင်ႉဝႃႈ ဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်ပဵၼ် ဢတ်ႉတဢဝ်တၢႆ။ တြႃးတီႈဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်၊ ပဵၼ်ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆ။ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇတၢႆၼၼ်ႉ ၵွပ်ႈပိူဝ်ႈဝႃႈ မၼ်းပဵၼ်ၼိၸ်ႉၸ မၼ်းပဵၼ်ဢၼိၸ်ႉၸသၽေႃးၼႆႉ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇတိၵ်းတိၵ်း။ ယွၼ်ႉပိူဝ်ႈဝႃႈ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉတိၵ်းတိၵ်းလႄႈ ၸင်ႇလႆႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းပဵၼ်တုၵ်ႉၶ မၼ်းဢုပ်ႉပိူင်ႇလႆႈလႄႈ ၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတၼႆ။ ၵူၺ်းၵႃႈ ၵွပ်ႈပိူဝ်ႈဢမ်ႇႁူႉႁၼ်တြႃးၼႆႉ လွင်ႈတီႈဝႃႈမၼ်းပဵၼ်ဢၼိၸ်ႉၸ ဢမ်ႇမၼ်ႈၵိုမ်းၼႆ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်ၼိၸ်ႉၸ ၶႂ်ႈႁႂ်ႈမၼ်းမၼ်ႈၵိုမ်း။ လွင်ႈဝႃႈမၼ်းပဵၼ်လွင်ႈတၢင်းတုၵ်ႉၶၶၢၼ်ၸႂ်ၼႆ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်လွင်ႈဢၼ်သိူဝ်းၸႂ်။ ၵွပ်ႈပိူဝ်ႈဝႃႈမၼ်းပဵၼ်ဢၼတ်ႉတသၽေႃးၼႆ ႁဝ်းသမ်ႉၶႂ်ႈႁႂ်ႈမၼ်းပဵၼ်ဢတ်ႉတသၽေႃး။ ၵွပ်ႈဝႃႈႁဝ်းသမ်ႉဢမ်ႇႁူႉလွင်ႈတၢင်း တႃႇတေ ပေႃးဝႃႈမၼ်းမီးဢၼိၸ်ႉၸၼႆၵေႃႈ ၼိၸ်ႉၸဢၼ်ဝႃႈၼႆႉ လီမီးယူႇယဝ်ႉၼႆ။ ပေႃးဝႃႈမၼ်းမီးတုၵ်ႉၶၼႆၵေႃႈ ဢၼ်သုၶၼႆႉ ထၢင်ႇလီမီးယူႇယဝ်ႉၼႆ။ ပေႃးဝႃႈမၼ်းမီးဢၼတ်ႉတၼႆၵေႃႈ ဢတ်ႉတဢၼ်ဝႃႈၼႆႉ ထုၵ်ႇလီမီးယူႇယဝ်ႉၼႆ။ ၵွပ်ႈပိူဝ်ႈဝႃႈ မၼ်းႁႃလွင်ႈတၢင်းတီႈဢၼ်မၼ်းႁႃၸွမ်းတြႃးၼၼ်ႉၼႃႇ၊ မၼ်းႁႃၸွမ်းသဵၼ်ႈတၢင်းပိင်ႇၺႃႇ သီႇလ သမႃႇထိ၊ မၼ်းႁႃလူၺ်ႈလွင်ႈၸွမ်း လေႃးၽ တေႃးသ မေႃးႁ မႃႇၼ တိတ်ႉထိ။ ဢၼ်ၼႆႉ မၼ်းပဵၼ်လွင်ႈတၢင်းတီႈဢၼ်ႁႃၽိတ်း ၼမ်ၼမ်တႄႉတႄႉၵေႃႈ မၼ်းႁႃလွင်ႈတၢင်းသိၼ် သမႃႇထိၵၼ်ၼၼ်ႉ၊ တႃႇၼ သီႇလ သမႃႇထိၵၼ်ၼၼ်ႉ၊ သမထ သမႃႇထိ သမထ ပဵၼ်ဢၼ်လဵဝ်။ မၼ်းပွင်ႇၸႅင်ႈလႅင်းၸႂ်လွင်ႈဝိပသ်သၼႃႇ။ ပေႃးၼႂ်းလူၵ်ႈလေႃးၵဝႃႈ ဢၼ်ဢမ်ႇႁူႉသင်ၼၼ်ႉၼႆႉ ၵွပ်ႈပိူဝ်ႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ၊ လေႃးၽဢွၼ်ႁူဝ်။ ၵွပ်ႈပိူဝ်ႈထၢင်ႇဝႃႈ တူဝ်ၸဝ်ႈၵဝ်ႇၼႆႉ ယင်းတိုၵ်ႉၼုမ်ႇဝႆႉသေႇသေႇ ဢမ်ႇပႆႇထဝ်ႈပႆႇပဵၼ် ပႆႇတၢႆငၢႆႈငၢႆႈၼႆၵေႃႈ ထၢင်ႇဝႃႈ တေဢမ်ႇထဝ်ႈဢမ်ႇပဵၼ်တၢႆ ဢီႈပွၵ်ႈၼၼ်ႉၼႃႇ။ ၵွပ်ႈဝႃႈ မၼ်းမီးလွင်ႈတၢင်းထၢင်ႇဝႆႉၸိူင်ႉၼၼ်လႄႈ ဢၼ်တီႈတူဝ်ၸဝ်ႈၵဝ်ႇႁဵတ်းဝႆႉၼၼ်ႉ ဢမ်ႇႁူႉဝႃႈ ၽိတ်းဢႃႈထုၵ်ႇ။ ၵမ်ႈၼမ်ၼႆႉ မၼ်းပဵၼ်လွင်ႈတၢင်းၽိတ်းၼၼ်ႉ ဢဝ်လေႃးၽဢွၼ်ႁူဝ်လႄႈ တေႃးသ မေႃးႁ မႃႇၼ မၼ်းၸင်ႇတေပဵၼ်တီႈ ဝေႃႇၵိူတ်ႇၵိလေႇသႃႇ။ ႁဵတ်းၸိူင်ႉၼႆၵႂႃႇ တိၵ်းတိၵ်း ပေႃးၼမ်ပဵၼ်ၼမ်မႃးယဝ်ႉၼႆၵေႃႈ သင်ဝႃႈမၼ်းပျေႃႇၼႂ်းၽဝၸၢတ်ႈပၢၼ်ၼႆႉၵူၺ်းၼႆ ၼႂ်းၽဝၸၢတ်ႈပၢၼ်တၢင်းၼႃႈမၼ်းၼႃႇ မၼ်းတေလႆႈၶၢမ်ႇၼႃႇ။ ၵူၼ်းၵမ်ႈၼမ်ၼႆႉ မၼ်းပဵၼ်ၼၼ်ၼႃႇ။ ၼႂ်းလေႃးၵၼႆႉ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ ပိူဝ်ႈဝႃႈ ယုမ်ႇယမ်ထၢင်ႇဝႃႈ ၸဝ်ႈၵဝ်ႇၼႆႉ တေဢမ်ႇမေႃထဝ်ႈမေႃပဵၼ်၊ ယုမ်ႇယမ်ၸဝ်ႈၵဝ်ႇဝႃႈ တေဢမ်ႇမေႃတၢႆပွၵ်ႈ။ ၵွပ်ႈပိူဝ်ႈၼၼ် ဢဝ်လေႃးၽ ဢဝ်ၵိလေႇသႃႇဢွၼ်ႁူဝ်လႄႈ ႁဵတ်းၵႂႃႇ။ ၵေႃႈလႆႈႁဵတ်းမႃး ၵႃႈၼႆႉသေတႃႉၼႆၵေႃႈ ပူၼ်ႉမႃးလၢႆႁဵင်လၢႆမိုၼ်ႇလၢႆသႅၼ်လၢႆလၢၼ်ႉလၢၼ်ႉပီမၼ်းၼႆၵေႃႈ မၼ်းပူၼ်ႉလႆႈ လွင်ႈတၢင်းထဝ်ႈဝႃႈၼၼ်။ ပိူၼ်ႈၵေႃႈယင်းတိုၵ်ႉႁႃၵၼ်ယူႇ ၵူႈဝၼ်းဝၼ်းယူႇ။ ပေႃးၼႂ်းလူၵ်ႈလေႃးၵ မိူဝ်ႈလဵဝ်ဝႃႈ ယႃႈယႃဢၼ်ၼမ်တၢႆၼၼ်ႉ ယႃႈယႃတီႈ ထိုင်ဝႃႈမၼ်းတၢႆယူႇသေတႃႉၼႆၵေႃႈ ၼင်ႇႁိုဝ်လႄႈမၼ်းတေယူႇ ၶၢဝ်းယၢမ်းဢၼ်ႁူဝ်ပၢၵ်ႇပီႁဵင်ပီမၼ်းၼၼ်ႉ မၼ်းယူႇလႆႈ။ ၵွပ်ႈပိူဝ်ႈဝႃႈမၼ်းပဵၼ်သၽႃႇဝ မၼ်းႁႄႉႁပ်ႉတၢမ်ႇလႆႈ မၼ်းၵပ်းၵၢႆႇလူၺ်ႈလွင်ႈတၢင်းၼွၵ်ႈဢႃႈ။ လွင်ႈတၢင်းဢၼ်တေယူႇႁိုင် ယူႇႁိုင်ၼၼ်ႉ မၼ်းၵပ်းၵၢႆႇလူၺ်ႈလွင်ႈတၢင်းၼႂ်းၼၼ်ႉၼႃႇ။ ၵူၼ်းႁဝ်းၼႆႉ သမ်ႉမၼ်းသမ်ႉသွၵ်ႈႁႃယႃႈယႃလီ ယႃႈယႃဢၼ်ၶႅမ်ႉ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇၼႆႉ တေဢမ်ႇမေႃထဝ်ႈၼႆ။ ၵူၺ်းၵႃႈပဵၼ်ႁိုဝ်မႃးၵေႃႈယဝ်ႉၼႆ ႁဝ်းဝႃႈပေႃးဢဝ်ၼႂ်းၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ ၵွပ်ႈပိူဝ်ႈဢႃႇယုဢသၢၵ်ႈၵူၼ်းႁဝ်းၼႆႉ မၼ်းပဵၼ်ၶၢဝ်းယၢမ်းဢသၢၵ်ႈပွတ်းဢႃႈ။ 100 ပီယွမ်း 1 ပီ 100 ပီယွမ်း 1 ပီဢႃႈ။ ဢၼ်ဝႃႈဢသၢၵ်ႈတီႈယူႇပဵၼ်ပၢၵ်ႇပဵၼ်ႁဵင်ၼႆႉ မၼ်းတိုၼ်းဢမ်ႇမီး။ ၵူၺ်းၵႃႈဢမ်ႇမီးယူႇသေတႃႉၼႆၵေႃႈ ၼႂ်းလူၵ်ႈလေႃးၵၼႆႉ မၼ်းတိုၵ်ႉဢွၼ်ႁႃဢွၼ်ႁဵတ်းၵၼ်ယူႇ ဢွၼ်ႁႃယႃႈယႃ ၼင်ႇႁိုဝ်လႄႈမၼ်းတေဢမ်ႇထဝ်ႈ ၼင်ႇႁိုဝ်လႄႈ ၵူၺ်းၵႃႈမၼ်းႁဵတ်းယူႇသေတႃႉၼႆ တၢင်းၼွၵ်ႈၼႆႉမၼ်းမႄးလႆႈယူႇ။ မၼ်းယွၼ်ႇယၢၼ်းၼႆၵေႃႈ တိုဝ်ႉထိုင်မၼ်းၶဵင်ႈၵေႃႈလႆႈယူႇ။ မၼ်းႁၢင်ႈလီၼႆၵေႃႈ ႁဵတ်းႁႂ်ႈမၼ်းႁၢင်ႈလီၵေႃႈလႆႈယူႇ ပေႃးမီးငိုၼ်းတႄႉ။ ၵူၺ်းၵႃႈတၢင်းၼွၵ်ႈတႄႉ မၼ်းႁၢင်ႈလီယူႇသေတႃႉၼႆၵေႃႈ မၼ်းမိူၼ်ၼင်ႇဢဝ်ၼင်ႁေႃႇဝႆႉ တၢင်းၼႂ်းမၼ်းၼႆႉ မူတ်ႉပူၵ်ႇမူင်ႈမႅင်း သႆႉၵိၼ်ယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼၼ်ႉၼႃႇ။ မိူၼ်ၼင်ႇႁိူၼ်းႁဝ်းလင်ၼိုင်ႈ တီႈဢၼ်ယူႇမႃးၶၢဝ်းယၢမ်းႁိုင်ယဝ်ႉ တၢင်းၼႂ်းမၼ်းၼၼ်ႉ လွၼ်ႉမၼ်းၼၼ်ႉ မူတ်ႉပူၵ်ႇမူင်ႈမႅင်း သႆႉယူႇတင်းဝၼ်းတင်းဝၼ်းၼႆႉ ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉၵေႃႈ မၼ်းတေၵူၼ်ႇပႅတ်ႈ။ လႄႈၵွပ်ႈပိူဝ်ႈၼၼ် ဢထႃႇၼႂ်းလူၵ်ႈလေႃးၵၼႆႉ ၶႂ်ႈႁႃၸိူဝ်းၵေႃႈႁႃ မၼ်းတေဢမ်ႇထူပ်းလႆႈ။ ၵွပ်ႈပိူဝ်ႈဝႃႈ မၼ်းၵပ်းၵၢႆႇလူၺ်ႈလွင်ႈတၢင်းၼွၵ်ႈ မၼ်းၵပ်းၵၢႆႇလူၺ်ႈလွင်ႈတၢင်းၼႂ်းၼႃႇ။ ၵေႃႈလႆႈသွင်မႃးၼႆႉ လွင်ႈတၢင်းတုၵ်ႉၶၼႆႉ ၽႂ်ၵေႃႈဢမ်ႇၶႂ်ႈထူပ်းၶႂ်ႈၺႃး ၼႂ်းဝၢၼ်ႈၼႂ်းမိူင်း လၢႆဝၢၼ်ႈလၢႆ ဝၢၼ်ႈမိူင်းတီႈမီးဢႃႇၼႃႇဢမ်းၼၢတ်ႈ ၼင်ႇႁိုဝ်လႄႈ ဝၢၼ်ႈမိူင်းၸဝ်ႈၵဝ်ႇ ၸိူဝ်ႉၶိူဝ်းၸဝ်ႈၵဝ်ႇ ပီႈၼွင်ႉၸဝ်ႈၵဝ်ႇ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇၼၼ်ႉ တေလႆႈယူႇသႃႇလူမ်ၸႂ် တေလႆႈပဵၼ်ဢၼ်ဝၢၼ်ႈမိူင်းၶိုတ်းၵၢပ်ႈၶိုတ်းပၢၼ်လိူဝ်ပိူၼ်ႈ ပဵၼ်ဝၢၼ်ႈမိူင်းတီႈဢၼ်ၶိုၼ်ႈယႂ်ႇမႂ်ႇသုင်လိူဝ်ပိူၼ်ႈ ဢၼ်လႂ်ၵေႃႈႁဵတ်းဢွၵ်ႇႁဵတ်းလႆႈၼႆႉ ပိူၼ်ႈၶေႉၶဵင်ႇၵၼ်ထိုင်ၵၼ်ၼၼ်ႉ ၼင်ႇႁိုဝ်လႄႈ တူဝ်ၸဝ်ႈၵဝ်ႇ ၸိူဝ်ႉၶိူဝ်းၸဝ်ႈၵဝ်ႇ ဝၢၼ်ႈမိူင်းၸဝ်ႈၵဝ်ႇၼႆႉ တေယူႇသႃႇယူႇလူမ်မႃးၼႆၼၼ်ႉ မၼ်းၵေႃႈၶတ်းၸႂ်ၵၼ်ယူႇ တင်းဝၼ်းတင်းဝၼ်းၼႃႇ။ ဢႃႇၼႃႇဢမ်းၼၢတ်ႈၵေႃႈ မၼ်းၵေႃႈယင်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇၼႃႇ ၵၢပ်ႈလႂ်ၵၢပ်ႈၼၼ်ႉ မိူဝ်ႈပူၼ်ႉမႃးပၢၵ်ႇပီႁဵင်ပီ ပဵၼ်လွင်ႈၼိုင်ႈ။ ထိုင်မႃးၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉၵေႃႈ ၽႂ်မေႃႁဵတ်းလွင်ႈတၢင်းဢၼ်ၶိုတ်းၵၢပ်ႈလိူဝ်ပိူၼ်ႈၼႆႉၵေႃႈ ဝၢၼ်ႈမိူင်းၼၼ်ႉၶိုၼ်ႈယႂ်ႇ။ ၵူၺ်းၵႃႈမၼ်းၶိုၼ်ႈယႂ်ႇၼႂ်း ဢဝ်တႃတူၺ်းၵၼ်ၼႃႇ ၵူၺ်းၵႃႈတၢင်းၼႂ်းၼႆႉမၼ်းတူၵ်းတၢမ်ႇ ၸႂ်ၼႆႉမၼ်းၶိုၼ်ႈယႂ်ႇ မၼ်းၶိုၼ်ႈယႂ်ႇမႂ်ႇသုင်တၢင်းၼွၵ်ႈၼႆႉ တၢင်းၼႂ်းၼႆႉမၼ်းၶိုၼ်ႈယႂ်ႇ။ ၵွပ်ႈပိူဝ်ႈဝႃႈ ထၢင်ႇဝႃႈမၼ်းတေပဵၼ်လွင်ႈတၢင်းဢၼ်ပျေႃႇမူၼ်ႈသိူဝ်း။ ပေႃးမႃးဝူၼ်ႉထတ်းသၢင်တူၺ်းၼႆ ဢႃႇယုဢသၢၵ်ႈၵူၼ်းႁဝ်းၵေႃႈ မၼ်းၵေႃႈဢမ်ႇၸႂ်ႈဝႃႈယူႇလႆႈႁိုင်ၵႃႈႁိုဝ်။ ယူႇလႆႈတႄႉတႄႉၵေႃႈ ဢမ်ႇပူၼ်ႉမွၵ်ႈ 80 ၵေႃႈတိုၵ်ႉၶႅမ်ႉဢႃႈ 70 80 ၼမ်ၼမ်ၵေႃႈ ပေႃးပူၼ်ႉလိူဝ်ၼၼ်ႉၵႂႃႇၼႆၵေႃႈ မၼ်းပဵၼ်ဢၼ်ယၢပ်ႇ ယူႇယၢပ်ႇယူႇယဵၼ်းဢႃႈ။ မၼ်းပဵၼ်လီလီလူလီ တူၺ်းလီဢဝ်တီႈလႂ်ဢႃႈ။ ဢၼ်တိုၵ်ႉမွၵ်ႈမၼ်းၼၼ်ႉ ႁဝ်းဝႃႈ 60 70 ၵႄႇၼမ်ၼမ်ၵေႃႈ ပေႃးဝႃႈပူၼ်ႉ 80 90 ၵႂႃႇ ႁဝ်းၵေႃႈၶႂ်ႈလိူဝ်ၸႂ်ဢႃႈ။ လႄႈၵွပ်ႈပိူဝ်ႈၼၼ် ဢၼ်လွင်ႈပျေႃႇလွင်ႈမူၼ်ႈလွင်ႈသိူဝ်းသႃႇၼႆႉ မၼ်းမီးတီႈလႂ်ၼႆ ပေႃးထိုင်တီႈ ယေႃးၵႃႇတၢင်းၸဵပ်းတၢင်းမႆႈမႃးၼႆႉ ၸၢင်ႈယဝ်ႉၼႆ မီးဢုတ်ႉၸႃႇယတၼႃႇ ငိုၼ်းၶမ်းၼမ်ၵိူဝ်ၵေႃႈ ဢမ်ႇၸွႆႈလႆႈ။ မီးယႃႈယႃၶႅမ်ႉၵႃႈႁိုဝ်ၼႆၵေႃႈ ဢမ်ႇၸွႆႈလႆႈ။ မီးပီႈၼွင်ႉၸိူဝ်ႉၶိူဝ်းၼမ်ၵႃႈႁိုဝ်ၼႆၵေႃႈ ဢမ်ႇၸွႆႈလႆႈ။ ၵမ်းလိုၼ်းသုတ်းမႃးၼႆၵေႃႈ မၼ်းၵေႃႈဝၢႆႇၵႂႃႇ ၸူးလွင်ႈတၢင်းတၢႆ။ သမ်ႉယုမ်ႇယမ်ဝႃႈၸဝ်ႈၵဝ်ႇ ၶေႃႈထီႉသၢမ်မႃးၼႆႉ သမ်ႉယုမ်ႇယမ်ဝႃႈ တူဝ်ၸဝ်ႈၵဝ်ႇၼႆႉ ဢုပ်ႉပိူင်ႇၽွင်းငမ်း ၸီႉသင်ႇလႆႈ ၵူႈၸိူဝ်ႉၵူႈလွင်ႈၵူႈပိူင်။ ၵူၼ်းႁဝ်းၼႆႉ မၼ်းလႅၼ်ႈၸိူင်ႉၼႆတီႈၼႃႇ လႅၼ်ႈႁႃလွင်ႈတၢင်းတီႈႁႂ်ႈၶႂ်ႈမၼ်ႈၵိုမ်း ၶႂ်ႈမၼ်းထဝ်ႈၶႂ်ႈပဵၼ် ၶႂ်ႈမၼ်းပဵၼ် ၶႂ်ႈမၼ်းပဵၼ်လွင်ႈတၢင်းဢၼ်ပျေႃႇမူၼ်ႈသိူဝ်းသႃႇဝႆႉ ၶႂ်ႈမိူၼ်ၼင်ႇၵၢင်ၸႂ်ၸဝ်ႈၵဝ်ႇၶႂ်ႈပဵၼ်ၼၼ်ႉ ၶႂ်ႈမီးဢႃႇၼႃႇဢမ်ႇၼၢတ်ႈၵေႃႉလဵဝ်ၼႆႉ ပိူဝ်ႈတႃႇလႅၼ်ႈသိုဝ်ႈၼႆၵေႃႈ ၵမ်းလိုၼ်းသုတ်းမႃးၵေႃႈ ၶဝ်ႈၸူးၽီမရၼၵုၼ်တၢႆ ဢမ်ႇပူၼ်ႉလႆႈ။ မၼ်းၵေႃႈႁဵတ်းၸိူင်ႉၼႆၵၼ်ယူႇမႃး ၵူႈၽဝၸၢတ်ႈပၢၼ် ၼႂ်းသင်ႇသရႃႇၼႆႉ ၼႂ်းလေႃးၵၼႆႉ မၼ်းႁၢမ်ႈၸပ်းမဵဝ်းမၼ်း ႁၢမ်ႈၸပ်းတီႈမၼ်းၼႃႇ ယၢႆး ဢမ်ႇၸပ်းၶူမ်းမၼ်းၼၼ်ႉၼႃႇ။ မၼ်းပဵၼ်လွင်ႈဢတ်ႉတဢွၼ်ႁူဝ် ထူဝ်းၼႃႈႁဵတ်းၵၢၼ်မူတ်းမူတ်းသဵင်ႈသဵင်ႈၼႃႇ ဢၼ်တီႈဝႃႈမႃးၼႆႉ။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၸိုင်ၼႆႉ တႃႇတေပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၼၼ်ႉၼႆႉၵေႃႈ ပေႃးဢမ်ႇမီးပုၼ်ႈၶမ်းၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇၼႆလႄႈ ၵိူတ်ႇမႃးၼႂ်းလူၵ်ႈလေႃးၵၼၼ်ႉၼႆႉၵေႃႈ ႁဝ်းၵေႃႈတေဢမ်ႇလႆႈထူပ်းလႆႈယိၼ်းလႆႈၸၢင်ႈလႆႈတိုဝ်းၵမ်ၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၵုသူဝ်ႇၵၢမ်ႇလီပုၼ်ႁဝ်းမီးၼႃႇယဝ်ႉလႄႈ တၵ်ႉၵႃႇလႄႈ ႁဝ်းၵေႃႈယင်းလႆႈမႃး ၶိုၼ်းထူပ်းယူႇ ၼႂ်းသႃႇသၼႃႇပုၼ်ႈၶမ်းၽြႃးပဵၼ်ၸဝ်ႈႁဝ်းၼႆႉ။ သႃႇသၼႃႇပုၼ်ႈၶမ်းၽြႃးပဵၼ်ၸဝ်ႈတႄႉတႄႉၼႆႉ ပဵၼ်သင်လႃႇ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ပဵၼ်ပိင်ႇၺႃႇ။ သီႇလ ၸႂ် သမႃႇထိၼႆႉ ၼႂ်းသႃႇသၼႃႇႁဝ်း မီးၵေႃႈ သႃႇသၼႃႇပိူၼ်ႈၼႆႉမီးယူႇ၊ မၼ်းမီးသီႇလ သမႃႇထိ။ ၵူၺ်းၵႃႈ သီႇလ သမႃႇထိ ဢၼ်ၵိုၵ်းၸွမ်းပိင်ႇၺႃႇၼႆႉ ၸင်ႇလႆႈႁွင်ႉဝႃႈ ပဵၼ်သီႇလ သမႃႇထိ ၶွင်ပုတ်ႉထသႃႇသၼႃႇ။ ပေႃးသီႇလလႄႈ သမႃႇထိ မၼ်းၵိုၵ်းၸွမ်းပိင်ႇၺႃႇၼႆၼႆႉ ဢမ်ႇၸႂ်ႈပဵၼ်ၶွင်ပုတ်ႉထသႃႇသၼႃႇ။ ဢဝ်သတိၼမ်းၼႃႈလႄႈသင်၊ ဢဝ်သမႃႇထိၼမ်းၼႃႈလႄႈသင်၊ ဢဝ်ဝီႇရိယၼမ်းၼႃႈလႄႈသင် ၸိူဝ်းၼႆႉၼႆႉ မၼ်းဢမ်ႇၸႂ်ႈပဵၼ်ပိင်ႇၺႃႇၼၼ်ႉၼႃႇ။ ၸင်ႇဝႃႈ ၵၢၼ်ဢၼ်ႁဝ်းမႃးႁဵတ်းၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ပိင်ႇၺႃႇ ႁၼ်သၽႃႇဝပိူင်တႄႉ တီႈမၼ်းၵိူတ်ႇၶိုၼ်ႈပဵၼ်ယူႇၼၼ်ႉ၊ ဝူၼ်ႉႁႃသၽေႃးပိူင်တႄႉ တီႈမၼ်းၵိူတ်ႇၶိုၼ်ႈပဵၼ်ယူႇၼၼ်ႉ ၼႆႉႁွင်ႉဝႃႈပဵၼ်သႃႇသၼႃႇၶွင်ပိင်ႇၺႃႇ။ ၼႆႉမၼ်းပဵၼ်သဵၼ်ႈတၢင်း တႃႇတေလပ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶလႆႈ။ ၵွပ်ႈဝႃႈ ၼႂ်းလူၵ်ႈလေႃးၵၼႆႉ မၼ်းဢွၼ်ၵၼ်ၼႃႇ။ ပေႃးဢဝ်ထမ်ႇမတႃႇ တီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉ ပေႃးဢဝ်တႃၼိူဝ်ႉတူၺ်းၼႆၵေႃႈ ၵူၼ်းႁဝ်းတီႈမီးဢႃႇၼႃႇဢမ်ႇၼၢတ်ႈၼႆၵေႃႈ ၶႂ်ႈႁႂ်ႈမၼ်းၼုမ်ႇသေႇသေႇ ၶႂ်ႈႁႂ်ႈမၼ်းယူႇလီယူႇသေႇသေႇ ၶႂ်ႈႁႂ်ႈမၼ်းတၢႆ။ ပေႃးၶိုၼ်ႈၸၼ်ႉၼိူဝ်ၼၼ်ႉ ထၢင်ႇယုမ်ႇယမ် ပေႃးႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ ပေႃးႁဝ်းလူႇႁဝ်းတၢၼ်း ႁဝ်းတေမႃးမီးလီပဵၼ် ပေႃးႁဝ်းမီးသိၼ်ၼႆ ႁဝ်းတေၶိုၼ်းၵိူတ်ႇပဵၼ်ၵူၼ်း။ ဢဝ်လွင်ႈတႃႇၼ သီႇလ ဢဝ်လွင်ႈသမထၼႆၵေႃႈ မၼ်းၵေႃႈတေလႆႈၵတ်းယဵၼ် ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ မၼ်းၶၢတ်ႇလႆႈ။ ပေႃးမိူဝ်ႈလႂ်လႄႈ မၼ်းယၢင်ႈၶဝ်ႈၸူးဝိပသ်သၼႃႇ ဝႃႈၼၼ် မၼ်းတိုၼ်းၶၢတ်ႇတူၵ်းလႆႈ။ ပေႃးၵုသူဝ်ႇသဵင်ႈၼႆၵေႃႈ ပွၵ်ႈၶိုၼ်းႁပ်ႉဢၵုသူဝ်ႇ၊ ပေႃးငိုၼ်းမူတ်းၼႆၵေႃႈ ပွၵ်ႈၶိုၼ်းႁိူၼ်းၵဝ်ႇၼၼ်ႉၼႃႇ။ မိူဝ်ႈႁဝ်းမီးငိုၼ်းမီးၶမ်းၼႆၵေႃႈ ႁဝ်းၵႂႃႇၼွၼ်းႁူဝ်ႇတႄႇၸိူဝ်း ၼွၼ်းႁူင်းႁႅမ်းၸိူဝ်းၵေႃႈလႆႈ။ ပေႃးငိုၼ်းသဵင်ႈ ဢဝ်ပိူၼ်ႈလိုပ်ႈပွၵ်ႈႁိူၼ်းၵဝ်ႇ မၼ်းမိူၼ်ၼၼ်ၵူၺ်း။ တႃႇတေၶိုၼ်းၵိူတ်ႇပဵၼ်ၵူၼ်း ပဵၼ်ၽီပဵၼ်သၢင်ၼၼ်ႉ မၼ်းၵေႃႈမီးသဵၼ်ႈတၢင်းဝႆႉ ပဵၼ်ၶွင်ၵိုၵ်းလူၵ်ႈၵမ်ႇၽႃႇ။ ၵူၺ်းၵႃႈ တႃႇတေပဵၼ်ဢရိယႃႇ တႃႇတေပိၵ်ႉဢပႄႇသီႇၽုမ်ႇၼႆႉလႆႈၼႆၼႆႉ ပေႃးႁဝ်းဢမ်ႇလႆႈမႃးထွမ်ႇငိၼ်း သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉၼႆႉ တႃႇတေပူၼ်ႉၼႆႉ မၼ်းပူၼ်ႉလႆႈ။ ၵွပ်ႈပိူဝ်ႈၼၼ် ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈဢတ်ႉတဢဝ်ၵိူတ်ႇ ဢတ်ႉတဢဝ်ထဝ်ႈ ဢတ်ႉတဢဝ်ပဵၼ် ဢတ်ႉတဢဝ်တၢႆ။ မၼ်း ၵွပ်ႈပိူဝ်ႈမၼ်းၼႃၼႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတ။ ၽႅၼ်ႇလိၼ်မိူင်းဢၼ်ၼႃ 240,000 ယူႇၸၼႃႇၼႆႉ မၼ်းႁူမ်ႇႁပ်ႉတပ်ႉဝႆႉဢၼတ်ႉတ။ ဢၼ်သုင်ၶိုၼ်ႈၵႂႃႇထိုင်မိူင်းၽီမိူင်းသၢင်ၼၼ်ႉ ၼၼ်ႉၵေႃႈႁူမ်ႇႁပ်ႉတပ်ႉဝႆႉဢၼတ်ႉတ။ ဢၼတ်ႉတၼႆႉ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆၸိုင် တႃႇႁဝ်းတေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼၼ်ႉ လိူဝ်သေဢၼတ်ႉတ ပွင်ႇၸႅင်ႈလႅင်းၸႂ်ဢၼတ်ႉတၼႆႉ ဢမ်ႇမီးဢၼ်လႂ်ထႅင်ႈ။ မႃးဝူၼ်ႉတူၺ်း ထတ်းတူၺ်းလီလီဢႃႈ။ ဢၼ်လႂ်ၵေႃႈ မၼ်းပဵၼ်ဢတ်ႉတ ႁူမ်ႇႁပ်ႉတပ်ႉဝႆႉႁဝ်းသဵင်ႈသဵင်ႈၼႃႇ။ တီႈယူႇတီႈသဝ်း ၶွင်ၸႂ်ႉၶွင်သွႆ ၶူဝ်းၼုင်ႈၶူဝ်းဝႆ လွင်ႈၵိၼ်လွင်ႈဝႃႈ လွင်ႈယူႇလွင်ႈသဝ်း လူဝ်ႇ ဢၼ်ယူႇႁိမ်းႁွမ်းၸမ်ႁဝ်း ပီႈႁဝ်းၼွင်ႉႁဝ်း ၵူၼ်းႁူႉၸၵ်းႁဝ်း ဢီႈသင်ၸိူဝ်းၼႆႉ ၶူဝ်းၸႂ်ႉၶူဝ်းသွႆႁဝ်းၸိူဝ်းၼႆႉ တီႈယူႇတၼ်းသဝ်းၶွင်ႁဝ်းၸိူဝ်းၼႆႉ ၼႆႉမၼ်းပဵၼ်ဢတ်ႉတသဵင်ႈသဵင်ႈၼႃႇ။ ဢၼ်တွင်းမႃး ပေႃးႁဝ်းမႃးၼင်ႈၼႆ ၸႂ်ႁဝ်းယင်းပိဝ်ၵႂႃႇၸွမ်းၶဝ်တိၵ်းတိၵ်းၼႃႇ။ ၵမ်းပိဝ်ၸွမ်းလုၵ်ႈ ၵမ်းပိဝ်ၸွမ်းလၢၼ် ၵမ်းပိဝ်ၸွမ်းဝၢၼ်ႈၸွမ်းမိူင်း ပိဝ်ၸွမ်းပီႈၸွမ်းၼွင်ႉ။ ပေႃးၵူၼ်းမိုတ်ႈၵူၺ်းၵၼ်မႃးၼႆႁိုင် ၼႃႇ ပေႃးႁွင်ႉဝႃႈ ၽြႃးပဵၼ်ၸဝ်ႈဢႃႈ လႆႈထူပ်းလႆႈၺႃးၵၼ် ယူႇသမ်ႉလႆႈၽႃႇယၢၼ်ၵၼ်ၼႆၵေႃႈ ပဵၼ်တုၵ်ႉၶၼၼ်ႉ။ ပဵၼ်သုၶ သမ်ႉပဵၼ်တုၵ်ႉၶၼၼ်ႉၼႃႇ။ မိူၼ်ၼင်ႇ ႁဝ်းဢမ်ႇယၢမ်ႈႁၼ် ယၢမ်ႈႁၼ်ၵၼ်ႁိုင်ဢႃႈ လႆႈထူပ်းၺႃးၵၼ်ၼေႃႈ ပဵၼ်ဢၼ်ပျေႃႇမူၼ်ႈသိူဝ်း ၸူဝ်ႈၵႅပ်ႉၸူဝ်ႈၶၢဝ်း။ ၵမ်းပေႃးယဝ်ႉထိုင်တီႈၽၢတ်ႇၵႂႃႇၼႆၵေႃႈ ပဵၼ်တုၵ်ႉၶ။ ဢၼ်ၼႆႉ မၼ်းပဵၼ်ဢတ်ႉတ ႁူမ်ႇႁပ်ႉတပ်ႉဝႆႉ တီႈဢၼ်ႁဝ်းပိင်းယႃႉဝႆႉဝႃႈ ပဵၼ်ပီႈႁဝ်း ၼွင်ႉႁဝ်း ပဵၼ်ၸိူဝ်ႉပဵၼ်ၶိူဝ်းႁဝ်း ပဵၼ်မိတ်ႈၵူၺ်း ပဵၼ်တီႈဢၼ်ႁဝ်းႁူႉၸၵ်းဝႆႉ တီႈဢၼ်ႁဝ်းမိုတ်ႈၵူၺ်းၵၼ်ဝႆႉ ႁိုဝ် လႆႈမႃးထူပ်းမႃးၺႃးၵၼ်ၼိုင်ႈပွၵ်ႈ ပဵၼ်ဢၼ်လီၸႂ် ပဵၼ်ဢၼ်ပျေႃႇၸႂ်။ ယူႇယူႇ မိူဝ်ႈၼၼ်ႉမႃး 3 ဝၼ်း 5 ဝၼ်း 7 ဝၼ်း 1 လိူၼ် 3 လိူၼ် 1 ပီၼႆႉ ၵေႃႈတေလႆႈမီးလွင်ႈတၢင်းၽၢတ်ႇၵၼ်။ ဢမ်ႇၽၢတ်ႇလီၵေႃႈ ၽၢတ်ႇတၢႆၼၼ်ႉၼႃႇ။ ၼႆႉၵေႃႈ သမ်ႉၶိုၼ်းၵိူတ်ႇၶိုၼ်းပဵၼ်တုၵ်ႉၶၶိုၼ်း။ လႄႈၵေႃႈ ပိူဝ်ႈႁဝ်းမၵ်းမၼ်ႈဝႆႉဝႃႈ ပဵၼ်ပီႈပဵၼ်ၼွင်ႉ ပဵၼ်တီႈဢၼ်ႁဝ်းႁူႉၸၵ်း။ ပေႃးဢမ်ႇပဵၼ်တီႈဢၼ်ႁဝ်းဢမ်ႇႁူႉၸၵ်းလူး မၼ်းၵေႃႈဢမ်ႇပဵၼ်။ ပေႃးမိူဝ်ႈလႂ်လႄႈ ႁဝ်းဢဝ်မႃးမၵ်းမၼ်ႈဝႃႈ ပဵၼ်တီႈဢၼ်ႁဝ်းႁူႉၸၵ်း ပဵၼ်တီႈဢၼ်ႁဝ်းမိုတ်ႈၵူၺ်း ပဵၼ်လုၵ်ႈႁဝ်းလၢၼ်ႁဝ်း ပဵၼ်ပီႈႁဝ်းၼွင်ႉႁဝ်း ပဵၼ်တီႈဢၼ်ႁဝ်းမိုတ်ႈၵူၺ်းဝႆႉၼႆၵေႃႈ မၼ်းၵေႃႈႁဵတ်းႁႂ်ႈၸႂ်ႁဝ်းၼႆႉ ၽင်ဝိူဝ်းပႅတ်ႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉ မၼ်းပဵၼ်ဢတ်ႉတ မၼ်းသမ်ႉမီးယူႇသွင်ပိူင်။ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼႆႉ။ ဢတ်ႉတၼွၵ်ႈၼႆႉ မၼ်းၵပ်းၵၢႆႇလူၺ်ႈလွင်ႈတၢင်းၼွၵ်ႈ ၵပ်းၵၢႆႇလူၺ်ႈလွင်ႈႁိူၼ်းႁဝ်း ပီႈႁဝ်း ၼိူဝ်ႉၸိူဝ်ႉၶိူဝ်းႁဝ်း ဢုတ်ႉၸႃႇရတၼႃႇ ငိုၼ်းၶမ်း ပိၺ်ႇၺႃႇတၢင်းႁူႉ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈ လွင်ႈၸႂ်ႉလွင်ႈသွႆႁဝ်းၸိူဝ်းၼႆႉ ၼႆႉပဵၼ်ဢတ်ႉတၼွၵ်ႈ မူတ်းမူတ်းသဵင်ႈသဵင်ႈ။ ဢတ်ႉတၼႂ်းၼႆႉၼႆႉ သမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ပဵၼ်ဢတ်ႉတၼႂ်း။ ဢၼ်ၼႆႉ ဢတ်ႉတၼႆႉ မၼ်းႁူမ်ႇႁပ်ႉတႃႉဝႆႉ ၵူႈၽၢႆႇၵူႈပၢႆး။ ပေႃးပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉတႄႉၵေႃႈ မၼ်းတိတ်းၸပ်းၵပ်းဢၼ်လႂ်ဢေႃႈၼႃႇ။ ပေႃးမၼ်းတိတ်းၸပ်းၵပ်းဢၼ်လႂ်ဢေႃႈၼႆၵေႃႈ ပွင်ႇၸႅင်ႈလႅင်းၸႂ်လီလီဝႃႈ မိူဝ်ႈၵိူတ်ႇၵေႃႈမႃးၵေႃႉလဵဝ်၊ မိူဝ်ႈတၢႆၵေႃႈတေၵႂႃႇၵေႃႉလဵဝ်၊ မိူဝ်ႈလဵဝ်ႁဝ်းၽိုၵ်းတႃႇတေယူႇၵေႃႉလဵဝ်။ ၵေႃႈဝူၼ်ႉတူၺ်းလီလီ မၼ်းၸႂ်ႈႁႃႉ ဢမ်ႇၸႂ်ႈ။ တင်ႈတႄႇႁဝ်းၵိူတ်ႇမႃး ၵိူတ်ႇမႃးၵေႃႈၵေႃႉလဵဝ်လူး၊ တၢႆၵေႃႈၵႂႃႇၵေႃႉလဵဝ်ဝႆႉၼင်ႇၵဝ်ႇ။ ဢၼ်ႁဝ်းမႃးထူပ်းၺႃးၵၼ်ၼႆႉ မၼ်းမိူၼ်ၵူၼ်းၶဝ်ႈၵၢတ်ႇၵၼ်ၼႃႇ၊ ဝၢႆးမႃးၵေႃႈၵႂႃႇၽႂ်ၵႂႃႇမၼ်းၼႃႇ။ မၼ်းၵႂႃႇၸွမ်းၵၼ်လႆႈ၊ ၽႂ်ႁဵတ်းလီလႆႈလီ၊ ၽႂ်ႁဵတ်းႁၢႆႉလႆႈႁၢႆႉ၊ ဢမ်ႇၸွႆႈၵၼ်လႆႈ။ ၼႆႉ ပေႃးပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉလူး၊ မၼ်းပဵၼ်ဢၼတ်ႉတ။ ႁူႉဢၼ်သၽေႃးဝႃႈ ၵူႈၸိူဝ်ႉၵူႈလွင်ႈၼႆႉ မၼ်းမၼ်ႈၵိုမ်း၊ ၶႂ်ႈပဵၼ်မဵဝ်းႁိုဝ်ၵေႃႈယဝ်ႉ၊ ၶႂ်ႈပဵၼ်ၸဝ်ႈပဵၼ် ၶႂ်ႈမီးဢႃႇၼႃႇဢမ်ႇၼၢတ်ႈ၊ ၶႂ်ႈမၢၵ်ႈမီးလီပဵၼ်၊ ၶႂ်ႈမီးၸိုဝ်ႈမီးသဵင်တၢၼ်ႇႁိုဝ်ၵေႃႈ ႁူႉဝႃႈမၼ်းတိုၼ်းဢမ်ႇမိူၼ်ၵဝ်ႇ။ မၼ်းတိုၼ်းမီးလွင်ႈတၢင်းသၽႃႇဝလႅၵ်ႈလၢႆႈၵႂႃႇ။ ဢမ်ႇႁိုင်ၵေႃႈဝႆး၊ မၢင်ပွၵ်ႈၵေႃႈၼၢၼ်း မၢင်ပွၵ်ႈၵေႃႈဝႆး ဢၼ်ၼၼ်ႉၵူၺ်း၊ မီးလွင်ႈတၢင်းလႅၵ်ႈလၢႆႈယူႇသေႇသေႇ။ ယွၼ်ႉပိူဝ်ႈၼၼ်လႄႈ မၼ်းၸင်ႇတေႁဵတ်းႁႂ်ႈ ဝေႇၼေႇယသတ်ႉတဝႃႇၼႆႉ ပဵၼ်လွင်ႈတၢင်းတုၵ်ႉၶ ပဵၼ်လွင်ႈတၢင်းၶၢၼ်ၸႂ်ဝႆႉ ပဵၼ်လွင်ႈတၢင်းတုၵ်ႉၶဝႆႉသေႇသေႇ။ ယွၼ်ႉပိူဝ်ႈၼၼ် မၼ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈလႄႈ မၼ်းၸင်ႇႁွင်ႉမၼ်းပဵၼ်ဢၼတ်ႉတ။ ၼႆႉ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ယဝ်ႉၼႆၸိုင် ႁဝ်းပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼိၸ်ႉၸၼႆႉ ႁဝ်းတေလႆႈမႃးဢၼိၸ်ႉၸ။ ပေႃးပွင်ႇၸႅင်ႈလႅင်းၸႂ်ဝႃႈ ပဵၼ်တုၵ်ႉၶၼႆႉ ႁဝ်းတေလႆႈမႃးသၼ်ႇတိသုၶ။ ပေႃးပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတၼႆႉ ႁဝ်းတေလႆႈမႃးလူၺ်ႈလွင်ႈဢမတ။ ပေႃးႁဝ်းပွင်ႇၸႅင်ႈလႅင်းၸႂ် မၼ်းပဵၼ်ဢၼိၸ်ႉၸၼႆႉ ႁဝ်းသမ်ႉဝႃႈပဵၼ်ၼိၸ်ႉၸတိၵ်းတိၵ်း။ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶၼႆႉ ႁဝ်းသမ်ႉယုမ်ႇဝႃႈမၼ်းပဵၼ်သုၶတိၵ်းတိၵ်း။ ၵွပ်ႈပိူဝ်ႈဝႃႈမၼ်းပဵၼ်ဢၼတ်ႉတၼႆႉ ႁဝ်းသမ်ႉယုမ်ႇယမ်ဝႃႈပဵၼ်ဢတ်ႉတတိၵ်းတိၵ်းၼႆႉ ႁဝ်းသမ်ႉႁဵတ်းၵၢၼ်မၼ်း ႁဝ်းသမ်ႉၶႂ်ႈလႆႈ။ ပေႃးႁဝ်းဢမ်ႇႁဵတ်း ႁဝ်းဢမ်ႇပွင်ႇ ႁဝ်းသမ်ႉၶႂ်ႈလႆႈ ၶႂ်ႈဢဝ်ငၢႆႈငၢႆႈ။ ႁဵတ်းၸိူင်ႉၼႆၵေႃႈ မၼ်းပူၼ်ႉသုတ်းသဵင်ႈဢီႈပွၵ်ႈၼၼ်ႉၼႃႇ ႁဵတ်းႁႂ်ႈႁဝ်းပၼ်ႇပၼ်ႇၶိုၼ်ႈၶိုၼ်ႈလူင်းလူင်းၼၼ်ႉ။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတၼႆႉ ဢၼတ်ႉတၼႆႉ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ။ ပေႃးပွင်ႇၸႅင်ႈလႅင်းၸႂ်ၼၼ်ႉ မၼ်းၵေႃႈမီးသွင်တူဝ်ၵူၺ်းၼႃႇ။ သမ်ႇမႃႇတိတ်ႉထိ ႁၼ်တုၵ်ႉၶၼႆႉ တုၵ်ႉၶၼႆႉပဵၼ်သင်လႃႇ။ တင်ႈတႄႇၵိူတ်ႇမႃးၵေႃႈပဵၼ်တုၵ်ႉၶ၊ ထဝ်ႈမႃးၵေႃႈပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်မႃးၼႆႉၵေႃႈပဵၼ်တုၵ်ႉၶ၊ တၢႆၼႆႉၵေႃႈပဵၼ်တုၵ်ႉၶ၊ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆၵေႃႈပဵၼ်တုၵ်ႉၶ၊ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇပေႃးမၵ်ႉပေႃးၸိူၵ်ႈၼႆႉ သမ်ႉပဵၼ်တုၵ်ႉၶ။ ပွင်ႇဝႃႈ ဢၼ်ႁဝ်းလႆႈမႃးၶၼ်ႇထႃႇႁႃႈပိူင်ၼႆႉၵေႃႈပဵၼ်တုၵ်ႉၶ။ ၼႆႉ ထမ်းမီးႁၼ် ႁၼ်ဝႃႈမၼ်းပဵၼ်တုၵ်ႉၶဝႆႉ၊ မၼ်းဢမ်ႇမီးလွၼ်ႉမီးၵႅၼ်ႇသင် ႁဝ်းတေယူႇၸရိူဝ်ႈၸရႃႇ ယူႇပဝ်ႇယူႇၽၢင်ၵႂႃႇ ဢမ်ႇသွၵ်ႈႁႃတၢင်းတႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ယူႇၵႂႃႇၸိူင်ႉၼႆ ဢၢပ်ႈမိူၼ်ၼင်ႇတီႈဢမ်ႇထဝ်ႈ ဢၢပ်ႈမိူၼ်ၼင်ႇတီႈဢမ်ႇပဵၼ် ဢၢပ်ႈမိူၼ်ၼင်ႇတီႈဢမ်ႇတၢႆ ဢၢပ်ႈမိူၼ်ၼင်ႇတီႈဢမ်ႇမေႃၽၢတ်ႇယၢၼ်ၵၼ်ႁဵတ်းပွၵ်ႈ ယူႇၸိူင်ႉၼႆၵႂႃႇတိၵ်းတိၵ်းၼႆ ႁဝ်းတေသုမ်းမိုဝ်ႉသုမ်းဝၼ်း သုမ်းလွၵ်းသုမ်းလၢႆၵႂႃႇ။ ၸင်ႇဝႃႈ ထမ်းမီးႁၼ်ၼႆႉ ပေႃးဝႃႈႁႂ်ႈမၼ်းသပ်းလႅင်းၼႆႉ မၼ်းတေလႆႈႁၼ်မွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ ႁၼ်တုၵ်ႉၶ ဢၼ်ဝႃႈၼၼ်ႉ။ ပေႃးႁၼ်ယဝ်ႉၼႆ မၼ်းတေဢိမ်ႇၼႃႇ။ မိူၼ်ႁဝ်းႁေႃးမိူဝ်ႈၸဝ်ႉ ၽယႃးၺၢၼ်ႇ ၺၢၼ်ႇသင်ႇဝေႇၵတြႃး တင်ႈတႄႇၵိူတ်ႇထဝ်ႈပဵၼ်တၢႆ လႄႈသင် လႆႈၽၢတ်ႇယၢၼ်ၵူၼ်းတီႈႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈလႄႈသင်၊ လႆႈယူႇၸမ်မီးမွင်းၵူၼ်းတီႈႁဝ်းဢမ်ႇႁၵ်ႉဢမ်ႇမၵ်ႉၸိူၵ်ႈလႄႈသင်၊ လႆႈဝႅၵ်ႇၶၼ်ႇထႃႇလူင်ဢၼ်ၼႆႉ ဝႅၵ်ႇၶိုၼ်ႈဝႅၵ်ႇလူင်းၼၼ်ႉယူႇၼၼ်ႉလႄႈသင်၊ ၼႆႉပဵၼ်ၵွင်တုၵ်ႉၶ။ ႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃးဝႃႈ လူဝ်ႇၵူဝ်ၼႃႇ ဢမ်ႇၶႂ်ႈထူပ်းၶႂ်ႈၺႃး ဢမ်ႇၶႂ်ႈပဵၼ်ထႅင်ႈယဝ်ႉဢႃႈ၊ ဢမ်ႇၶႂ်ႈၵိူတ်ႇ ဢမ်ႇၶႂ်ႈထဝ်ႈ ဢမ်ႇၶႂ်ႈပဵၼ် ဢမ်ႇၶႂ်ႈတၢႆထႅင်ႈယဝ်ႉ။ မၼ်းတုၵ်ႉၶၶၢၼ်ၸႂ်ၼႃႇ။ ၶႂ်ႈပူၼ်ႉၼႃႇဝႃႈ လွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ ပွင်ႇဝႃႈ ထမ်းမီးႁၼ် ထမ်းၸႂ်ႁူႉၼႆႉ ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃးယူႇၼႆႉ ဢမ်ႇဢုပ်ႉပိူင်ႇလႆႈလူး ဢၼတ်ႉတ။ ၵူၺ်းၵႃႈ တႃႇမၼ်းတေဝၢင်းလႆႈတႄႉတႄႉၼႆၵေႃႈ တေလႆႈသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၵွၼ်ႇ။ ပေႃးဢမ်ႇႁူႉႁဵတ်ႇႁၢၵ်ႈငဝ်ႈမၼ်းၼၼ်ႉ မၼ်းတုၵ်ႉၶတိၵ်းတိၵ်းၼႆၸိုင် ႁဝ်းသမ်ႉႁႃႁဵတ်ႇႁၢၵ်ႈငဝ်ႈမၼ်းၼႆလႄႈ သမ်ႉလႆႈၼႃႇၶႃႈ။ ႁဵတ်ႇႁၢၵ်ႈငဝ်ႈမၼ်းၼႆႉ လုၵ်ႉတီႈလႂ်မႃးၼႆ လုၵ်ႉတီႈဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇဢွၼ်ႁူဝ် လုၵ်ႉတီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁဝ်းမီးႁဝ်းၼၼ်ႉၼႃႇ၊ လုၵ်ႉတီႈဢတ်ႉတတိတ်ႉထိ ဢတ်ႉတၼွၵ်ႈလႄႈ ဢတ်ႉတၼႂ်း တီႈမၼ်းၼိပ်ႉၸၢင်ႈႁဝ်းဝႆႉသေႇသေႇ၊ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ပဵၼ်ၶႃၵဝ် ပဵၼ်မိုဝ်းၵဝ် ပဵၼ်တူဝ်ၵဝ် ပဵၼ်ၸႂ်ၵဝ် ပဵၼ်ၸဵပ်းၵဝ် ပဵၼ်တုၵ်ႉၶၶွင်ၵဝ် ပဵၼ်ၶၼ်ႇထႃႇၶွင်ၵဝ် မီးပိူၼ်ႈ မီးႁဝ်း မီးၵဝ် မီးၶဝ် ၸိူဝ်းၼႆႉ ပဵၼ်ဢၵျွင်းမၼ်းသေႇသေႇဢႃႈ။ ပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶၼႆႉ။ ပေႃးႁၼ်လီလီယဝ်ႉၼႆၸိုင်ၵေႃႈ မိတ်ႈ လပ်းမိတ်ႈဝႆႉၽၢႆႇၽၢႆႇ။ တၢင်းဝူၼ်ႉဢၼ်ဝႃႈၼၼ်ႉ မၼ်းႁွင်ႉပဵၼ်မိတ်ႈဢႃႈ။ ဝိပသ်သၼႃႇ ၺၢၼ်ႇပိင်ႇၺႃႇၼႆႉ မၼ်းပဵၼ်ၽြႃးမိတ်ႈ တႃႇတေတတ်းၵိလေႇသႃႇ တေလႆႈႁတ်းတတ်းဢႃႈ။ ၵူၼ်းႁဝ်းမၢင်ၵမ်းမၼ်း ၵမ်ႈၼမ်ၼႆႉ ၼႂ်း 100 ၵူၼ်း 99 ၵူၼ်းၼႆႉ မၼ်းဢမ်ႇႁတ်းတတ်းၼႃႇ။ ပေႃးမၼ်းၸဵပ်းမႃး လိူဝ်ဢူၵ်းလိူဝ်ၸႂ်ၼႆႉ မၼ်းပဵၼ်ၶွင်ၵဝ်တိၵ်းတိၵ်း။ ၶႃမိူဝ်းၼၼ်ႉ ဢႅဝ်မိူဝ်းၼၼ်ႉ ဢူၺ်း ၼၼ်ႉတေလႆႈႁဵတ်းႁိုဝ်လႃႇ။ ၵွပ်ႈပိူဝ်ႈတၢင်းႁၼ်ၽိတ်းယဝ်ႉၼႃႇ။ မၼ်းႁၼ်ၽိတ်းၵေႃႈ မၼ်းမႃးသေႃႇႁႂ်ႈဝူၼ်ႉၽိတ်းၼၼ်ႉၼႃႇ။ ၶႃမိူဝ်း ဢႅဝ်မိူဝ်း တူဝ်မိူဝ်း ၸႂ်မိူဝ်း ၸဵပ်းမိူဝ်းၼၼ်ႉ ၸႂ်တႄႉယဝ်ႉၼႆႉ ပဵၼ်ၶႃၵဝ် ႁူဝ်ၵဝ် ဢႅဝ်ၵဝ် တူဝ်ၵဝ်။ ပေႃးၼၼ်ၵေႃႈ ၽိုၼ်ႉပၼ်ၼႃႇ ၼိုင်ပၼ်ၼႃႇ ၶၢႆႉပၼ်ၼႃႇ ယၢႆႈပၼ်ၼႃႇ ပိုတ်ႇတႃ မိုၼ်းတႃလႄႈ ၽိုၼ်ႉတိၵ်းတိၵ်းလႄႈၼႃႇ။ တၢင်းဝူၼ်ႉၽိတ်းၵေႃႈ မႃးၸွမ်းဢဝ်ၼႃႇ။ ႁၼ်ၽိတ်းယဝ်ႉ သမ်ႉဝူၼ်ႉၽိတ်းၼႃႇ။ ႁၼ်ဝႃႈမီးတူဝ် ႁၼ်ဝႃႈမီးၸႂ် ႁၼ်ဝႃႈမီးၸဵပ်း ႁၼ်ဝႃႈမီးၶၼ်ႇထႃႇ ႁၼ်ဝႃႈပဵၼ်ၶွင်ၵဝ်။ မၼ်းသမ်ႉသေႃႇသူၼ်းႁႂ်ႈႁဝ်းၽိုၼ်ႉႁဝ်းၼိုင်တိၵ်းတိၵ်း။ မၼ်းႁၢမ်ႈႁႄႉႁဝ်းဝႆႉသေႇသေႇ။ ၵိလေႇသႃႇၼႆႉ ၵႂႃႇၸွၵ်းလႂ်ၸဵင်ႇလႂ်ၵေႃႈ ႁၢမ်ႈ ဢမ်ႇၶႂ်ႈႁႂ်ႈႁဝ်းႁဵတ်းလွင်ႈတၢင်းလီဢႃႈ။ ယႃႇပေႁဵတ်းဢႃႈ ပေႃးၵွၼ်ႇဢႃႈ ႁၢမ်ႈႁဝ်းဝႆႉ။ မိူၼ်ႁဝ်းၵႂႃႇၸွမ်းတႃႈၸွမ်းတၢင်းၼႆႉ ပိူၼ်ႈတေမီးဝႆႉၼႃႇ။ ပိူၼ်ႈၶဵၼ်ဝႆႉလီဝႃႈ ႁၢမ်ႈ ႁၢမ်ႈၶဝ်ႈၼၼ်ႉၼႃႇ ႁၢမ်ႈဢွၵ်ႇၼႆ ၸိူင်ႉၼႆ။ ၵိုတ်း ၵိုတ်းၵွၼ်ႇၼႃႇ။ ပေႃးမၼ်းၸဵပ်းမၼ်းလိူဝ်ၸႂ်မႃး ပေႃးၶႂ်ႈသိုပ်ႇႁဵတ်းၵႂႃႇတိၵ်းတိၵ်းၼႆ ၵိုတ်းၵွၼ်ႇ ၵိုတ်းၵွၼ်ႇၼႃႇ။ လွႆးလွႆးၼႃႇ လွႆးလွႆးၵေႃႈႁဵတ်းၼႆၼႃႇ။ ၵမ်းမၼ်းလိူဝ်ၸႂ်ဢႃႈၼႆႉ ၵိလေႇသႃႇၼႆႉ မၼ်းႁၢမ်ႈႁႄႉႁဝ်းဝႆႉသေႇသေႇ။ ပေႃးႁဝ်းထွမ်ႇၵေႃႈ မၼ်းၵေႃႈၵွႆယွၼ်ႉမၼ်းတိၵ်းတိၵ်း မၼ်းတေပူၼ်ႉ မၼ်းတေပွၵ်ႈလႃႈ။ ႁဝ်းဢမ်ႇလူဝ်ႇထွမ်ႇ ႁဝ်းထွမ်ႇမႃးႁိုင်ယဝ်ႉလူး။ ၵူၺ်းၵႃႈ မၼ်းၶႂ်ႈပဵၼ်ႁိုဝ်ၵေႃႈယဝ်ႉ ယႃႇလၢႆးၼင်ႈႁဝ်းၼႆႉ လမ်ႇလွင်ႈလိူဝ်ပိူၼ်ႈၼႃႇ။ တႃႇတေပေႉမၼ်းလႆႈၼႆႉ မၢင်ပွၵ်ႈၼႆႉ ၸႂ်ႁဝ်းဝၢင်ႇဝိူဝ်ႈသေတႃႉ ၸႂ်ႁဝ်းဢမ်ႇယွမ်းႁပ်ႉဢဝ်သေတႃႉၼႆၵေႃႈ ပေႃးတူဝ်ႁဝ်းဝၢင်းၼႆ ၼင်ႈၶႃၵႆႇၵူႇလီလီယဝ်ႉၵေႃႈ မၼ်းၸၢင်ႈႁဵတ်းႁိုဝ်။ မၼ်းၶႂ်ႈဝႃႈၸိူင်ႉ ၶႂ်ႈယွမ်းႁပ်ႉ ယွမ်းႁပ်ႉၵေႃႈ တိူင်းမၼ်းၼႆၵႂႃႇတိၵ်းတိၵ်းၵႂႃႇၼႃႇ။ ၶႂ်ႈဢတ်ႉတၵေႃႈယဝ်ႉ ဢၼတ်ႉတၵေႃႈယဝ်ႉ ၵေႃႈၵႂႃႇတိၵ်းတိၵ်းၵႂႃႇၼႃႇ။ မၼ်းၶႂ်ႈဝႃႈဢတ်ႉတ ၶႂ်ႈဝႃႈပဵၼ်ၵဝ် ႁိုင်ဝႃႈပဵၼ်ၵဝ်ၵႂႃႇၼႃႇ။ ၵူၺ်းၵႃႈ ၵဝ်ဢမ်ႇၶိုၼ်ႈၵေႃႈ ဢမ်ႇၸၢင်ႈႁဵတ်း ၽႂ်ဢမ်ႇၶိုၼ်ႈပၼ်လႆႈၼႃႇၵေႃႈ။ မၼ်းဢမ်ႇၸႂ်ႈဝႃႈတေယူႇလႄႈ ပဵၼ်တူဝ်မႃးလႄႈမႃး ပိူၼ်ႈဝႃႈႁႂ်ႈၽိုၼ်ႉလႆႈၼႆ ႁဝ်းဢမ်ႇၽိုၼ်ႉ။ ၼိုင်လႄႈဢမ်ႇၼိုင် ၶၢႆႉလႄႈဢမ်ႇၶၢႆႉ ပိုတ်ႇတႃမိုၼ်းတႃဢမ်ႇပိုတ်ႇ။ ပေႃးႁဝ်းၶတ်းမၼ်းၼႆႉ ၸွင်ႇမၼ်းတေဢွၵ်ႇမႃးပဵၼ်တူဝ်လႄႈ ၶိုဝ်းမႃးယုၵ်ႉႁႂ်ႈႁဝ်းၽိုၼ်ႉၼႆႉ မႃးယုၵ်ႉႁႂ်ႈႁဝ်းၼိုင်ၼႆႉ မႃးယုၵ်ႉႁႂ်ႈႁဝ်းၶၢႆႉၼႆႉ မႃးယုၵ်ႉႁႂ်ႈ မႃးဢဝ်မိုဝ်းမႃးပိုတ်ႇတႃႁဝ်းမိုၼ်းၼႆႉ မၼ်းႁဵတ်းလႆႈ မၼ်းၸၢင်ႈႁဵတ်းႁိုဝ် ယူႇယူႇၵေႃႈႁၢႆႁင်းၵူၺ်းဢႃႈ ၸႂ်ၵဝ်ၼၼ်ႉ တႄႇမၼ်းမႃးသေႃႇသူၼ်းၼၼ်ႉ ပေႃးႁဝ်းၶတ်းမၼ်းၼႆၵေႃႈ မၼ်းၸၢင်ႈႁဵတ်းႁိုဝ် ၵတ်ႉၵႃႈလႄႈ လႆႈယွမ်းၼႆၼင်ႇၵဝ်ႇ။ ႁဝ်းဝႃႈလၢႆးမၼ်းၼၼ်ႉ ပဵၼ်ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈဝႃႈ မၼ်းသင်ႇႁဝ်းသေႇသေႇ မၼ်းပဵၼ်ၸဝ်ႈပဵၼ်ၼၢႆးႁဝ်းသေႇသေႇ ႁဝ်းသမ်ႉပဵၼ်ၶႃႈမၼ်းယူႇသေႇသေႇ ၵႂႃႇႁွတ်ႈထိုင်မိူင်းသၢင်မိူင်းၽီၵေႃႈ ၵႂႃႇၸွမ်း ပေႃႈလဵင်ႉဢတ်ႉတလႄႈမႃႇၼ ၵႂႃႇၸွမ်းမႄႈလဵင်ႉပႃလေႃးၽ ၵမ်းဢွၼ်လူင်းတၢင်းတႂ်ႈ ၵမ်းဢွၼ်ၶိုၼ်ႈတၢင်းၼိူဝ် ပဵၼ်ၸိူင်ႉၼႆ ၵႂႃႇၸွမ်းမၼ်းႁွင်ႉ ၸိုင်ႁဝ်းလႆႈၵႂႃႇၸွမ်းမၼ်းယူႇတိၵ်းတိၵ်းၼၼ်ႉၼႃႇ။ ၵေႃႈလႄႈ ႁဝ်းၶတ်းမၼ်းတူၺ်း ႁဝ်းယႃႇပေၸွမ်းမၼ်း။ မႄႈလဵင်ႉပႃလေႃးၽ လႄႈ ပေႃႈလဵင်ႉဢတ်ႉတလႄႈမႃႇၼၼႃႇ ႁဝ်းယႃႇပေၸွမ်းတူၺ်း မၼ်းတေႁဵတ်းႁိုဝ်။ ထိုင်တီႈႁဝ်းဢမ်ႇၸွမ်းမႃးၼႆၵေႃႈ ႁဝ်းၵေႃႈ ပေႃးႁဝ်းသၢၼ်ၶတ်းမၼ်းလႆႈၼႆၵေႃႈ ႁဝ်းတေဢမ်ႇပဵၼ်ၶႃႈမၼ်းတေႃႇၸူဝ်ႈၼႃႇ ဢမ်ႇလီဢိူဝ်ႈ။ ႁဝ်းထၢင်ႇႁၢင်ႈလွတ်ႈလႅဝ်းၵွၼ်းၶေႃလီ ပေႃးပဵၼ်ၶႃႈၼႆ ၵႂႃႇတၢင်းလႂ်ၵေႃႈ ဢမ်ႇလွတ်ႈလႅဝ်းၵွၼ်းၶေႃလူး။ ယူႇဝၢၼ်ႈပဵၼ်ၶႃႈဝၢၼ်ႈ ယူႇမိူင်းပဵၼ်ၶႃႈမိူင်း ယူႇတီႈလႂ်ၵေႃႈ ပဵၼ်ၶႃႈမၼ်းၼၼ်ႉၼႃႇ၊ မီးတူဝ်ၵေႃႈ ပဵၼ်ၶႃႈတူဝ်ၶႃႈၸႂ်ၼၼ်ႉၼႃႇ၊ ပဵၼ်ၶႃႈၵိလေႇသႃႇၼၼ်ႉၼႃႇ။ ပေႃးမိူဝ်ႈလႂ် ပေႃးဢမ်ႇပဵၼ်ၶႃႈမၼ်းၼႆ မၼ်းၵေႃႈသၵ်ႉသႃႇဢဝ်ၼႃႇ၊ ႁဝ်းလွတ်ႈလႅဝ်းလီယဝ်ႉ။ ၵေႃႈဝူၼ်ႉတူၺ်းလီ။ ၵွပ်ႈပိူဝ်ႈၼၼ် ဢတ်ႉတလႄႈ ဢၼတ်ႉတၼၼ်ႉ ဢတ်ႉတၼႆႉ တိုၵ်ႉဢွၼ်ႁဝ်းမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆ၊ သွၼ်ၵေႃႈ မၼ်းတိုၵ်ႉမေႃႁူႉႁင်းၵူၺ်း။ ၵူၺ်းၵႃႈ ဢၼတ်ႉတၼႆႉ ပေႃးႁဝ်းဢမ်ႇမႃးၽိုၵ်း မႃးႁဵၼ်း မႃးၵျၢင်ႉတိုဝ်းၵမ်ဢဝ်ၼႆ ႁဝ်းဢမ်ႇႁူႉ။ မၼ်းၵေႃႈမီးသွင်တူဝ် ဢၼ်တီႈဝႃႈမႃးမိူဝ်ႈၸဝ်ႉၵူၺ်းၼင်ႇၵဝ်ႇ ဢၼ်ဢွၼ်ႁူဝ်ၼၼ်ႉ သမ်ႇမႃႇတိထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉၵူၺ်း။ သမ်ႇမႃႇတိထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ပေႃးမၼ်းပွင်ႇၸႅင်ႈလႅင်းၸႂ် ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းယဝ်ႉၵေႃႈ မၼ်းမႃးယဝ်ႉတီႈတုၵ်ႉၶၼႆႉၵူၺ်းၼႃႇ။ တေၵႂႃႇယိုတ်းယပ်းၵပ်းသင် တေၵႂႃႇဢဝ်ဢၼ်လႂ် တေၵႂႃႇပိုင်ႈဢိင်ဢၼ်လႂ် မီးၵႃႈတုၵ်ႉၶသဵင်ႈသဵင်ႈၼႆႉ မၼ်းတေပၼ်တၢမ်ႇပၼ်တုၵ်ႉၶမူတ်းမူတ်းၵူၺ်း။ မၼ်းတေမီးတီႈပိုင်ႈတီႈဢိင်တီႈလႂ်။ ထိုင်ႁဝ်းႁၼ်ဝႃႈ ဢေႃႈ မၼ်းမီးတီႈပိုင်ႈတီႈဢိင်သင်ယဝ်ႉ လိူဝ်သေတီႈလႆႈယွမ်းႁပ်ႉသၽႃႇဝပိူင်တႄႉတီႈမၼ်းပဵၼ်ယူႇ လူဝ်ႇလႆႈႁၼ်သၽေႃးသၽႃႇဝပိူင်တႄႉတီႈဝႃႈ ဢေႃႈ မၼ်းပဵၼ်တုၵ်ႉၶ။ ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၸိူင်ႉၵေႃႈ ယဝ်ႉမႃးၵေႃႈ ဢမ်ႇပူၼ်ႉတၢင်းတုၵ်ႉၶ။ သမ်ႇမႃႇတိထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ မၼ်းဢမ်ႇၸႂ်ႈၵဝ်လူး ၼႆၵေႃႈယဝ်ႉၼႃႇ။ ဢၼ်ၼႆႉႁဝ်းဝႃႈ တီႈဢၼ်ႁဵတ်းမၼ်းတႄႉတႄႉၼၼ်ႉ မိူဝ်ႈဢမ်ႇပႆႇပွင်ႇၸႅင်ႈလႅင်းၸႂ်ၵေႃႈ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းတူၺ်းလီလီၼၼ်ႉၼႃႇ။ တူဝ်ႁဝ်းၸွင်ႇမၼ်းၸႂ်ႈတူဝ်ႁဝ်းတႄႉႁိုဝ် တူၺ်းလီလီလူး။ ၸႂ်ႁဝ်းၼၼ်ႉလူး ၸွင်ႇမၼ်းပဵၼ်ၸႂ်ႁဝ်းတႄႉ တူၺ်းလီလီလူး။ ဢၼ်ပျေႃႇဢၼ်မူၼ်ႈၼၼ်ႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ ၸွင်ႇမၼ်းယူႇၸွမ်းႁဝ်းတႄႉ တူၺ်းလီလီလူး ၼၼ်ႉၼႃႇ။ တေႃႇထိုင်ပေႃးၸုၼ်ႉတူဝ် ၸုၼ်ႉၸႂ် ၸုၼ်ႉဢၼ်ပျေႃႇဢၼ်မူၼ်ႈသိူဝ်းလႆႈ တေႃႇထိုင်ပေႃးၸုၼ်ႉၸဵပ်း ၸုၼ်ႉတုၵ်ႉၶလႆႈ ၵေႃႈလႆႈႁၼ်မၼ်းပဵၼ်ပရမတ်ႉ ႁၼ်မၼ်းပဵၼ်ဢၼ်ၸႅတ်ႈဢၼ်သၢင်ႇ။ ၵူၼ်းႁဝ်းၼႆႉ ပေႃးထိုင်တီႈႁၼ်ၸဵပ်း ႁၼ်တုၵ်ႉၶၼႆႉ မၼ်းဢမ်ႇၶႂ်ႈယိူၼ်ႉၸဵပ်း ဢမ်ႇၶႂ်ႈယိူၼ်ႉတုၵ်ႉၶဢဝ်ၼႃႇ။ ၵွပ်ႈပိူဝ်ႈၼၼ် ပေႃးႁဵတ်းတြႃးၼႆႉ သမ်ႉတေလႆႈၽိုၵ်းႁႂ်ႈယိူၼ်ႉၼႃႇ။ ႁၼ်ယူႇ ႁူႉယူႇ ယဝ်ႉယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ်ၸဵပ်း ပဵၼ်ၶႃၵဝ်ၸဵပ်း ပဵၼ်မိုဝ်းၵဝ်ၸဵပ်း ပဵၼ်တူဝ်ၵဝ်ၸဵပ်း ပဵၼ်ဢႅဝ်ၵဝ်ၸဵပ်း ပဵၼ်ၵူၼ်ႈၵဝ်ၸဵပ်း ၸႂ်ၵဝ်တေၶၢတ်ႇ ၵဝ်ၸဵပ်းၼႃႇ။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈဢႅဝ်ၵဝ် ဢမ်ႇၸႂ်ႈတွင်ႉၵဝ် ဢမ်ႇၸႂ်ႈၵူၼ်ႈၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈပဵၼ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ဢၼ်တီႈႁဝ်းမေႃဝူၼ်ႉဝၢင်းဝႃႈ ပဵၼ်ဢၼတ်ႉတၼၼ်ႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ ပဵၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼၼ်ႉ ပဵၼ်ဢၵျွင်းတုၵ်ႉၶ ႁွင်ႉဝႃႈပဵၼ်တူဝ်သမုတယသဵတ်ႈၸႃႇ။ ပေႃးၵွၵ်းဢွၵ်ႇၵဝ် ၵွၵ်းဢွၵ်ႇၵဝ်တိၵ်းတိၵ်းၼႆၵေႃႈ ပေႃးၵဝ်တူၵ်းပုတ်း သုတ်းလူင်းၵႂႃႇယဝ်ႉၼႆၵေႃႈ ၸဵပ်းလႄႈတုၵ်ႉၶၼႆႉၵေႃႈ သုတ်းၵႂႃႇ။ ၼႆႉ မၼ်းလမ်ႇလွင်ႈၼႆႉ လူဝ်ႇဢဝ်ၵဝ်ဢွၼ်တၢင်း။ ပေႃးဢမ်ႇမီးၵဝ်ၵေႃႈ ၸဵပ်းၼၼ်ႉၵေႃႈသုတ်းဢႃႈ၊ တုၵ်ႉၶၼၼ်ႉၵေႃႈသဵင်ႈဢႃႈ၊ ၸႂ်ၼၼ်ႉၵေႃႈတူၵ်းၶၢတ်ႇၵႂႃႇ။ ၼႆႉ ပေႃးပဵၼ်ၼၼ်ၵေႃႈ ၶဝ်ႈၵႂႃႇတီႈပဵၼ် ၽူၼ်ဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ၼိရေႃးထသဵတ်ႈၸႃႇ ပဵၼ်သင်လႃႇ။ ပဵၼ်ၽူၼ်ဢၵျူဝ်းသုၶ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ႁွင်ႉဝႃႈ ဢမတထၢတ်ႈ။ ၼိၸ်ႉၸ သၼ်ႇတိ သုၶ ဢမတ မၼ်းတေႁွတ်ႈၵႂႃႇတီႈၼၼ်ႈၼႃႇ။ မၼ်းတေလႆႈၸိမ်းတူၺ်း ဢရသႃႇမၼ်းပဵၼ်ႁိုဝ်ၵေႃႈ ၵူၺ်းၵႃႈ မိူၼ်ႁဝ်းတေလႆႈၸိမ်း တေလႆႈယူႇသႃႇ တေလႆႈဝဝ်တူဝ်ဝဝ်ၸႂ် တေလႆႈဝၢင်းၵွင်ၼၵ်းလူင် ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉၼႃႇ မၼ်းသႃႇမွၵ်ႈၵႃႈႁိုဝ် ဢရသႃႇမၼ်းၶႅမ်ႉမွၵ်ႈၵႃႈႁိုဝ် မၼ်းၶိုၵ်ႉတွၼ်းၵႃႈႁိုဝ်ၼႆၵေႃႈ ပေႃးႁဵတ်းၵႂႃႇတီႈတီႈႁဝ်းတေလႆႈထူပ်း ဢမ်ႇလူဝ်ႇမုင်ႈမွင်းဝႃႈ မၼ်းတေပဵၼ်ႁိုဝ်ဝႆႉဢေႈ မၼ်းတေမီးႁိုဝ်ဝႆႉဢေႈ။ မၼ်းဢမ်ႇၸႂ်ႈဝႃႈပဵၼ်လွင်ႈတၢင်းတႃႇတေမုင်ႈမွင်း မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်းလူး။ ႁဝ်းလူဝ်ႇႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတိၵ်းတိၵ်းဢႃႈ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတဵမ်ထူၼ်ႈမႃးယဝ်ႉၼႆ ဢၼုလေႃးမၺၢၼ်ႇၵိူတ်ႇယဝ်ႉၼႆ မၼ်းတေၶဝ်ႈၵႂႃႇတတ်းပႅတ်ႈ ၵိလေႇသႃႇ ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းပႅတ်ႈ။ ပေႃးတူၵ်းပႅတ်ႈယဝ်ႉၼႆၵေႃႈ ဢပႄႇသီႇၽုမ်ႇမိၼႆႉ ပိၵ်ႉပႅတ်ႈၵႂႃႇၵမ်းလဵဝ် ၵႂႃႇဢႃႈ။ ၶႂ်ႈယွၼ်းၸိူင်ႉႁိုဝ်ယွၼ်း မိူဝ်ႈ ၶႂ်ႈတၢႆမဵဝ်းႁိုဝ်ၵေႃႈတၢႆ မၼ်းတိုၼ်းဢမ်ႇၵႂႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢဝ်ယၢမ်ႈပဵၼ်ယႃႇႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼံ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။